မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆႉ တင်းသဵင်ႈယူႇၶႃႈဢေႃႈ။ မိူဝ်ႈၼႆႉ တူၵ်းယၢမ်းမႅၼ်ႈ ၼႂ်းဝၼ်းထီႉ 14 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ငဝ်းလၢႆးၵၢၼ်သိုၵ်းၵၢၼ်မိူင်း တီႈၼႂ်းမိူင်းတႆး တီႈၼႂ်းမိူင်းႁူမ်ႈတုမ်ႁဝ်းၶႃႈ ဝၼ်းမိူဝ်ႈၼႆႉ ၶႃႈႁဝ်းတေဢဝ်တင်းၶၢဝ်ႇငၢဝ်း ငဝ်းလၢႆးသိုၵ်းသိူဝ် တီႈၼႂ်းမိူင်းတႆး တီႈၼႂ်းမိူင်းႁူမ်ႈတုမ် လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလၢတ်ႈၼႄပၼ် ပီႈၼွင်ႉၶဝ် ထွမ်ႇငိၼ်းၸွမ်းၵၼ်ၵႂႃႇၶႃႈဢေႃႈ။ ဢွၼ်တၢင်းသုတ်းၼႆႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ ၸုမ်းသိုၵ်းလေႃးလႄး SSPP ဢဝ်တၢႆၵူၼ်းမိူင်း မၢပ်ႇၼႄဝႃႈ ပဵၼ်ၵူၼ်းတၢင်ႇမၢၵ်ႇပၼ်သိုၵ်း RCSS/SSA။ ၸၢႆးလိင်ႇ ၼႃးၸိုၼ်း ဢိူင်ႇၽွင်းသႅင် ၸႄႈဝဵင်းပၢင်လူင် ဢၼ်လႆႈထုၵ်ႇၸုမ်းသိုၵ်းဝႃႉ ဢၼ်ၸႂ်ႉတိုဝ်းမိၵ်ႈမၢႆ SSPP လႄႈတင်း SSPP ဢၼ်ႁူမ်ႈတူင်ႉၼိုင်ဝႆႉၸွမ်းၵၼ် မၢပ်ႇၼႄဝႃႈ မၼ်းၸၢႆးၵဵဝ်ႇၶွင်ႈၸွမ်းတပ်ႉသိုၵ်းတႆးၶူဝ်းလၢႆး RCSS ၼႆသေ တီႉၺွပ်းဢဝ်တူဝ်မၼ်းၸၢႆး ၵႂႃႇႁႅမ်တၢႆပႅတ်ႈတီႈသၼဵၼ်းၵႂႃႇသေဢမ်ႇၵႃး ယင်းပၢႆသိမ်းၶူဝ်းၶွင်ၼႂ်းႁိူၼ်းမၼ်းၸၢႆးၵႂႃႇတင်းမူတ်းၼႆယဝ်ႉ။ မိူဝ်ႈၼႂ်းဝၼ်းထီႉ 8 လိူၼ်ထူၼ်ႈ 5 ပီ 2025 ၼၼ်ႉ ၸုမ်းသိုၵ်းလေႃးလႄး SSPP ၶဝ်ႁႅမ်တၢႆပႅတ်ႈ ၵူၼ်းမိူင်းၵေႃႉၼိုင်ႈ တီႈထုင်ႉသၼဵၼ်း ၼႂ်းၸႄႈဝဵင်းပၢင်လူင် ၸိုဝ်ႈႁွင်ႉဝႃႈ ၸၢႆးလိင်ႇ ႁွင်ႉၸၢႆးၼၼ်ႇတႃႇ ၸၢႆးပီး မၢပ်ႇၼႄဝႃႈ မၼ်းၸၢႆးပဵၼ်ၵူၼ်းတၢင်ႇမၢၵ်ႇပၼ်သိုၵ်း RCSS/SSA တႆးလွတ်ႈလႅဝ်းဢွင်ႇဝႆႉၼင်ႇၼႆ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းဝႃႈ မိူဝ်ႈပူၼ်ႉမႃးပႆႇႁိုင်သင်ၼႆႉ ၸုမ်းသိုၵ်းၶူဝ်းၶဵဝ် SSPP ၶဝ်တီႉၺွပ်းဢဝ်ၸၢႆးလိင်ႇ ဢမ်ႇၼၼ် ႁွင်ႉၸၢႆးၼၼ်ႇတႃႇ ၸၢႆးပီး ဢၼ်ပဵၼ်လုၵ်ႈမႄႈထဝ်ႈဢိင်ႇ ယူႇဝၢၼ်ႈၼႃးၸိုၼ်း ဢိူင်ႇၽွင်းသႅင် ၸႄႈဝဵင်းပၢင်လူင်ၼၼ်ႉၵႂႃႇဢေႃႈ။ လွင်ႈတၢင်းမၼ်းတႄႉ ၸၢႆးလိင်ႇၼႆႉ ပႃးၵႃးမၼ်းသေ လုၵ်ႉတီႈပၢင်လူင် တေမိူဝ်းတၢင်းသူၼ်မၼ်း တီႈဝၢၼ်ႈၼမ်ႉသိမ်ႇၼၼ်ႉဢေႃႈ။ မိူဝ်ႈထိုင်တီႈၵိဝ်ႇလႅင်း ႁိမ်းသၼဵၼ်းၼၼ်ႉ မၼ်းမိူဝ်းၺႃးသိုၵ်းၶူဝ်းၶဵဝ်ၶဝ်ပႂ်ႉဝႆႉလႄႈ သိုၵ်းၶူဝ်းၶဵဝ် SSPP ၶဝ် ႁႄႉမၼ်းၵိုတ်းသေ ပႆႇႁဵတ်းသင်တီႈမၼ်း မၼ်းၸၢႆးၵေႃႈ ၸင်ႇၶိုၼ်းႁေႃႈၵႃးမၼ်းပူၼ်ႉၵႂႃႇ။ သိုၵ်းၶူဝ်းၶဵဝ်ၶဝ်သမ်ႉ ၶိုၼ်းၸွမ်းႁွင်ႉမၼ်းႁႂ်ႈၵိုတ်းၼႆလႄႈ မၼ်းၸၢႆးတေဢမ်ႇငိၼ်းလႄႈ ဢမ်ႇလႆႈၵိုတ်းၼႆၶႃႈယဝ်ႉ။ ၵမ်းၼၼ်ႉ သိုၵ်းၶူဝ်းၶဵဝ်ၶဝ် ၸင်ႇၸီႉသင်ႇႁႂ်ႈၵူၼ်းၶဝ် ဢၼ်ပႂ်ႉၽၢႆႇၼႃႈၼၼ်ႉ တီႉၺွပ်းဢဝ်မၼ်းၸၢႆးသေ မၢပ်ႇၼႄဝႃႈ မၼ်းၸၢႆးၼႆႉ တၢင်ႇမၢၵ်ႇပၼ်သိုၵ်းၶူဝ်းလၢႆးၼႆသေ ၶဝ်တီႉၺွပ်းဢဝ်မၼ်းၸၢႆးၵႂႃႇၸူးတီႈၸဝ်ႈသေႃးၼႆဢေႃႈ။ ၶဝ်တေပေႃႉထုပ်ႉၸႅတ်ႈထၢမ်မၼ်းႁႅင်းၶႃႈယဝ်ႉ ၸင်ႇလႆႈတၢႆၵႂႃႇ မိူဝ်ႈၼႂ်းဝၼ်းထီႉ 9 လိူၼ်ထူၼ်ႈ 5 ပီ 2025 ၼႆႉဢေႃႈ လၢတ်ႈၼႄၼင်ႇၼႆ။ သိုပ်ႇလၢတ်ႈၼႄဝႃႈ ငိုၼ်းဢၼ်မၼ်းပႃးၵႂႃႇ 100,000 ပျႃးၼၼ်ႉၵေႃႈ ၶဝ်သိမ်းဢဝ်ပႅတ်ႈဢေႃႈ။ ၵေႃႉဢၼ်ဢွၼ်ႁူဝ်တီႉၺွပ်းမၼ်းၸၢႆးၵႂႃႇပၼ်ၸဝ်ႈသေႃးၼၼ်ႉ ပဵၼ်ၸဝ်ႈၸႄႈဝဵင်း ၸိုဝ်ႈႁွင်ႉဝႃႈ ၸၢႆးၶွင်ႇၼႆဢေႃႈ။ လိူဝ်ၼၼ်ႉ သိုၵ်းၶူဝ်းၶဵဝ်ၶဝ် ပၢႆသိမ်းဢဝ်ပႃး ၵႃးၸၢၵ်ႈထႆသူၼ် လမ်းယႂ်ႇသွင်လမ်း၊ ၸၢၵ်ႈထႆဢွၼ်ႇၼိုင်ႈလမ်း၊ ၵႃးၾူဝ်းဝီးၼိုင်ႈလမ်းလႄႈ ၶိူင်ႈၸၢၵ်ႈဢိၵ်ႇ ၶူဝ်းႁိူၼ်းၶူဝ်းယေး ထႅင်ႈလၢႆလၢႆလွင်ႈ ၵိုင်ႇၶၼ်ငိုၼ်း 20,000 သႅၼ်ပၢႆၼၼ်ႉလူးၵွၼ်ႇဢေႃႈ။ ဢၼ်ပဵၼ်ၸၢႆးလိင်ႇၼႆႉ ယၢမ်ႈႁၢပ်ႇၵၢၼ်ၼႂ်းတပ်ႉသိုၵ်းၸိုင်ႈတႆး RCSS/SSA ပဵၼ်သိုၵ်း 5 ပီသေ ၵိုတ်းလိုဝ်ႈပေႃးမႃးယူႇႁိူၼ်းၸမ် 3 ပီယဝ်ႉၶႃႈၼႆယဝ်ႉ။ ၸၢႆးလိင်ႇၼႆႉ ၵမ်ႈၽွင်ႈႁွင်ႉၸၢႆးၼၼ်ႇတႃႇ၊ မၢင်ၸိူဝ်းႁွင်ႉမၼ်းၸၢႆး ၸၢႆးပီးၼႆသေ လွင်ႈသိုၵ်း SSPP ၶဝ်တီႉၺွပ်းၵႂႃႇၼႆႉ လႆႈႁူႉဝႃႈ ၸိူဝ်းပဵၼ်ပေႃႈမႄႈပီႈၼွင်ႉမၼ်းၸၢႆး ၶိုၼ်းၵႂႃႇထၢမ်ႁႃၶိုၼ်းသေတႃႉ ၽၢႆႇသိုၵ်းလေႃးလႄး SSPP ၶဝ်သမ်ႉဝႃႈ လႆႈဢဝ်တၢႆယဝ်ႉၼႆ ၶေႃႈလဵဝ်ၵူၺ်းၼႆ လႆႈႁၼ်သိုဝ်ႇၶၢဝ်ႇတႆးလွတ်ႈလႅဝ်း ဢွၵ်ႇၼႄဝႆႉၼင်ႇၼႆ။ သိုၵ်းလေႃးလႄးၶူဝ်းၶဵဝ် SSPP ဢၼ်မႃးၽိုတ်ႉတူင်ႉၼိုင်ဝႆႉယူႇၼႂ်းမိူင်းတႆးပွတ်းၸၢၼ်းၼႆႉ မီးလွင်ႈပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်း လၢႆၸိူဝ်ႉလၢႆပိူင် မိူၼ်ၼင်ႇ ၵဵပ်းငိုၼ်းတီႈၵူၼ်းဝၢၼ်ႈ လူၼ်ႉလူၼ်ႉလိူဝ်လိူဝ် ၼပ်ႉႁူဝ်သႅၼ်လႂ်၊ ႁႄႉႁၢမ်ႈၵႂႃႇမႃးပႆၵူၼ်းဝၢၼ်ႈလႂ်၊ တႄႇႁူဝ်ၶမ်ႈ 6 မူင်း ထိုင် 5 မူင်း ႁႄႉႁၢမ်ႈၵၼ်ဢွၵ်ႇႁိူၼ်း ဢႅဝ်ႇလႄႇၼႂ်းဝၢၼ်ႈသေဢမ်ႇၵႃး ၵႂႃႇႁႆႈၵႂႃႇၼႃးၵေႃႈ မၢင်တီႈယင်းလူဝ်ႇပႃးဝႂ်ထွၵ်ႇၶၢမ်ႇ တီႈၵူၼ်းလူင်ဝၢၼ်ႈယဝ်ႉ။ ယဝ်ႉၵေႃႈ လႆႈႁၼ် ၵႆႉတီႉမတ်ႉဢဝ်ၵူၼ်းပႅၵ်ႇၵႂႃႇသေ ၸႅတ်ႈထၢမ်ပေႃႉႁႅမ် ၵႆႉလႄႇထၢင်ႇထိူမ်ၵူၼ်းၼႂ်းဝၢၼ်ႈၼႂ်းဢိူင်ႇဝႃႈ ၵဵဝ်ႇၶွင်ႈၸွမ်းၸုမ်းၶူဝ်းလၢႆးၼႆသေ တီႉဢဝ်ၵႂႃႇႁႅမ်တၢႆပႅတ်ႈၵေႃႈ မီးမႃးတင်းၼမ်။ လိူဝ်ၼႆႉ လုၵ်ႈယိင်းၼၢင်းသၢဝ်ၼႂ်းဝၢၼ်ႈ ၽႂ်ႁၢင်ႈလီၵေႃႈ ဢထမ်ႇမႃႉဢဝ်ငိုၼ်းၽတ်ႉၼႃႈသေ ဢဝ်ၵႂႃႇၼွၼ်းၸွမ်း ဢဝ်ႁဵတ်းမႄးမူၵ်းၶဝ်။ မၢင်တီႈ ပေႃႈမႄႈပိူၼ်ႈ ပေႃးလႆႈဢဝ်လုၵ်ႈသၢဝ်ပိူၼ်ႈၶၢႆႉပႆ ဢမ်ႇၼၼ် သူင်ႇၵႂႃႇမိူင်းထႆးပႅတ်ႈ ႁႂ်ႈပူၼ်ႉႁွႆးၼမ်ႉမိုဝ်းၶဝ် ၸိူင်ႉၼၼ်ၵေႃႈ မီးမႃးတင်းၼမ်။ ၸိူဝ်းလၢတ်ႈမႃးၼႆႉ ပဵၼ်လွင်ႈတူဝ်ထူပ်းတႃႁၼ်သေလၢတ်ႈၵူၺ်း မၼ်းၼမ်ၼႃႇ တႃႇလွင်ႈၸုမ်းသိုၵ်းလေႃးလႄးၶဝ် ပူၼ်ႉပႅၼ်သုၼ်ႇလႆႈသုၼ်ႇပဵၼ်ၵူၼ်းၼႆႉ ပေႃးတေတႅမ်ႈၼႄမူတ်းၼႆ မၼ်းတေဢမ်ႇယၢဝ်းပူၼ်ႉလႄႈ ၸင်ႇလႆႈမႃးထူပ်းမွၵ်ႈၵႃႈၼႆႉၵူၺ်း။ ဢေႃႈၶႃႈ ၶၢဝ်ႇငၢဝ်းႁူဝ်ၼႆႉၵေႃႈ လႆႈဢိင်ဢဝ်မႃးတီႈငဝ်းလႅင်းမုၼ်မႂ်ႇၶႃႈဢေႃႈ။ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းငဝ်းလၢႆး တီႈၼႂ်းမိူင်း ၼွၵ်ႈမိူင်း ဢၼ်ၵဵဝ်ႇတင်းမိူင်းႁူမ်ႈတုမ် တင်းႁူဝ်ၶေႃႈၶၢဝ်ႇၸိုဝ်ႈဝႃႈ ဝၢႆးလင် ထရမ်ႉ ၶိုၼ်ႈပဵၼ်ၸွမ်ၸိုင်ႈဢမေႇရိၵၢၼ်ႇ ႁပ်ႉၶိုၼ်းၵူၼ်းပၢႆႈၽေးၵမ်းႁႅၵ်ႈ။ ဝၼ်းထီႉ 12 လိူၼ်ထူၼ်ႈ 5 ပီ 2025 ၼႆႉ ၵူၼ်းၽိဝ်ၼိူဝ်ႉၶၢဝ် ၵူၼ်းပၢႆႈၽေး တီႈဢႃႇၾရိၵႃႉၸၢၼ်း White South African တင်းမူတ်း 50 ၵေႃႉ ႁွတ်ႈထိုင်တီႈဝၢင်းၶိူင်ႈမိၼ် တေႃးလၢတ်ႉ ဝဵင်းဝေႃႇသျိင်ႇတၼ်ႇ DC မိူင်းဢမေႇရိၵၢၼ်ႇ။ ၵူၼ်းပၢႆႈၽေးၼႆႉ ပဵၼ်ၵူၼ်းၸုပ်ႈဢွၼ်တၢင်းသုတ်း ဢၼ်မိူင်းဢမေႇရိၵၢၼ်ႇႁပ်ႉဢဝ် ဝၢႆးလင်သေ တူဝ်ႇၼႄႇ ထရမ်ႉ ၶိုၼ်ႈပဵၼ်ၸွမ်ၸိုင်ႈမိူင်းဢမေႇရိၵၢၼ်ႇ ဝႃႈၼႆ။ ၵဵဝ်ႇလူၺ်ႈလွင်ႈၼႆႉ ဝၢႆးသေ ထရမ်ႉ ၶိုၼ်ႈပဵၼ်ၸွမ်ၸိုင်ႈယဝ်ႉ တႄႇဢဝ်ၼႂ်းဝၼ်းထီႉ 20 လိူၼ်ထူၼ်ႈ 1 ပီ 2025 မႃး မိူင်းဢမေႇရိၵၢၼ်ႇ လႆႈၵိုတ်းယင်ႉပႅတ်ႈ ၶပ်ႉမၢႆ တႃႇတေႁပ်ႉဢဝ် ၵူၼ်းလၢႆႈၶၢႆႉပၢႆႈၽေး ၵႂႃႇယူႇသဝ်းတီႈၼႂ်းမိူင်းဢမေႇရိၵၢၼ်ႇ။ ၵဵဝ်ႇလူၺ်ႈလွင်ႈၼႆႉ ထရမ်ႉ ဢွၵ်ႇပူင်ၵိုတ်းလွင်ႈႁပ်ႉၵူၼ်းပၢႆႈၽေးၼႆသေ ၸုမ်းတူင်ႉၼိုင်ႁဵတ်းၵၢၼ် ၵဵဝ်ႇလူၺ်ႈလွင်ႈၵူၼ်းပၢႆႈၽေးၵမ်ႈၽွင်ႈ လႆႈဢဝ်လိူင်ႈလုမ်းတြႃး ဢၼ်မီးၽူႈတတ်းသိၼ်ၵဝ်ႈၵေႃႉ တီႈဝဵင်းဝေႃႇသျိင်ႇတၼ်ႇ DC မိူင်းဢမေႇရိၵၢၼ်ႇ။ ဝၢႆးၼၼ်ႉ လုမ်းတြႃးၸင်ႇတႅပ်းတတ်းဝႃႈ တႃႇတေႁပ်ႉၶိုၼ်းၵူၼ်းပၢႆႈၽေး လႄႈ ပၼ်ၶႂၢင်ႉၸုမ်းႁဵတ်းၵၢၼ် ၵဵဝ်ႇလူၺ်ႈလွင်ႈၵူၼ်းပၢႆႈၽေး မိူၼ်ၼင်ႇ SC လႄႈ IOM ၶဝ်ၸိူဝ်းၼႆႉ ႁဵတ်းၵၢၼ်ၵႂႃႇၶိုၼ်းၼႆယဝ်ႉ။ ၽူႈလဵပ်ႈႁဵၼ်းၵမ်ႈၽွင်ႈတႄႉ ထတ်းသၢင်လၢတ်ႈဝႃႈ ယွၼ်ႉၶေႃႈတႅပ်းတတ်းလုမ်းတြႃးသေ ယူႇတီႈၸွမ်း ၸုမ်းလူင်ပွင်ၸိုင်ႈ ထရမ်ႉ လႅပ်ႈတေၶိုၼ်းႁပ်ႉၵူၼ်းပၢႆႈၽေး ၶဝ်ႈၵႂႃႇယူႇၼႂ်းမိူင်းဢမေႇရိၵၢၼ်ႇၶိုၼ်းယူႇ။ သိုဝ်ႇၶၢဝ်ႇ DLD ဢွၵ်ႇၼႄဝႆႉၼင်ႇၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းထႅင်ႈ ၶၢဝ်ႇငၢဝ်းငၢဝ်းလၢႆးၵၢၼ်ပၢႆးမၢၵ်ႈမီး ဢၼ်ၵဵဝ်ႇတင်းလုမ်ႈၾႃႉ ဢၼ်မီးႁူဝ်ၶေႃႈၶၢဝ်ႇၸိုဝ်ႈဝႃႈ ၶႄႇတင်းဢမေႇရိၵၢၼ်ႇ တူၵ်းလူင်းၵၼ်တေယွမ်းၵဵပ်းၶွၼ်ႇၵုၼ်ႇ တႃႇၶၢဝ်းတၢင်း 3 လိူၼ် ပိူဝ်ႈတႃႇလူတ်းယွမ်းလွင်ႈၶဵင်ႈၶႅင်ပၢင်တိုၵ်း ၵၢၼ်ၵႃႉၶၢႆ ၼႂ်းၵႄႈသွင်ၸိုင်ႈမိူင်းၼႆသေ ဢမေႇရိၵၢၼ်ႇတင်းမိူင်းၶႄႇ တူၵ်းလူင်းလႆႈၸႂ်ၵၼ် တေလူတ်းယွမ်းလွင်ႈၵဵပ်းၶွၼ်ႇၶူဝ်းၵုၼ်ႇ တႃႇၶၢဝ်းတၢင်း 90 ဝၼ်း 3 လိူၼ် ဝႃႈၼႆ။ ၸွမ်းၼင်ႇၶေႃႈတူၵ်းလူင်းသွင်ၸိုင်ႈမိူင်းၼၼ်ႉသေ တႄႇၼႂ်းဝၼ်းထီႉ 14 လိူၼ်ထူၼ်ႈ 5 ပီ 2025 ၼႆႉၵႂႃႇ ဢမေႇရိၵၢၼ်ႇတေလႆႈလူတ်းယွမ်းလွင်ႈၵဵပ်းၶွၼ်ႇၵုၼ်ႇၵႃႉတၢင်းၶၢႆမိူင်းၶႄႇ တႃႇ 30%၊ ၽၢႆႇမိူင်းၶႄႇၶဝ် တေလႆႈလူတ်းယွမ်းလွင်ႈၵဵပ်းၶွၼ်ႇၶူဝ်းၵုၼ်ႇမိူင်းဢမေႇရိၵၢၼ်ႇ တႃႇ 10% ၼႆယဝ်ႉ။ တႃႇတေလႆႈၶေႃႈတူၵ်းလူင်းၵၼ်ၼႆႉ ၽွင်းလူင်ၽၢႆႇၵၢၼ်ငိုၼ်းတွင်းမိူင်းဢမေႇရိၵၢၼ်ႇ လႄႈ တင်းၵႅမ်ၸွမ်ၽွင်းလူင်မိူင်းၶႄႇ လႆႈႁူပ်ႉဢုပ်ႇၵၼ်တီႈဝဵင်းၵျီႇၼီႇဝႃႇ မိူင်းသဝိတ်ႉသႃႇလႅၼ်ႇ။ လိူဝ်သေလွင်ႈလူတ်းယွမ်းတႃႇၵဵပ်းၶွၼ်ႇယဝ်ႉ လႆႈတူၵ်းလူင်းပႃးၶၵ်ႉတွၼ်ႈဢၼ်ၼိုင်ႈ ၼၼ်ႉတႄႉပဵၼ်တႃႇတေသိုပ်ႇဢုပ်ႇၵုမ်လွင်ႈၵၢၼ်ပၢႆးမၢၵ်ႈမီး လႄႈ ၵၢၼ်ၵပ်းသိုပ်ႇၵႃႉၶၢႆၵႂႃႇထႅင်ႈ ဝႃႈၼႆ။ တီႈၼႂ်းၶေႃႈပိုၼ်ၽၢဝ်ႇ သွင်ၸိုင်ႈမိူင်းႁူမ်ႈၵၼ်ဢွၵ်ႇဝႆႉၼၼ်ႉ ပႃးဝႆႉဝႃႈ ပၢင်ဢုပ်ႇၵုမ်ၵၼ်မိူဝ်းၼႃႈ တေၸတ်းႁဵတ်းၵႂႃႇတီႈမိူင်းဢမေႇရိၵၢၼ်ႇ ဢမ်ႇၼၼ် မိူင်းၶႄႇ တေသိုပ်ႇဢုပ်ႇၵုမ်ၵၼ်ၵႂႃႇ လူၺ်ႈလွင်ႈၼပ်ႉယမ်ၵၼ် လွင်ႈႁူမ်ႈၵၼ်ႁဵတ်းသၢင်ႈၸိူဝ်းၼႆႉ ဝႃႈၼႆ။ ၸုမ်းၵၢၼ်ၵႃႉၶၢႆလုမ်ႈၾႃႉၵေႃႈ တိုၵ်းသူၼ်းထိုင် တီႈသွင်ၸိုင်ႈမိူင်းဝႆႉဝႃႈ ႁႂ်ႈလူတ်းယွမ်းလွင်ႈၶဵင်ႈၶႅင်ၵၼ်သေ ဢဝ်လၢႆးတၢင်းလီ ၵႄႈလိတ်ႈပၼ်ႁႃၵၼ်ၵႂႃႇ ဝႃႈၼႆ။ ဝၢႆးလင် တူဝ်ႇၼႄႇ ထရမ်ႉ ၶိုၼ်ႈပဵၼ်မႃးၸွမ်ၸိုင်ႈမိူင်းဢမေႇရိၵၢၼ်ႇယဝ်ႉ လႆႈတိူဝ်းၵဵပ်းၶွၼ်ႇၶူဝ်းၵုၼ်ႇမိူင်းၶႄႇ တႃႇ 145% မိူၼ်ၼႆ မိူင်းၶႄႇၵေႃႈ တုမ်ႉတွပ်ႇၵဵပ်းၶွၼ်ႇၶူဝ်းၶွင် ဢၼ်လုၵ်ႉမိူင်းဢမေႇရိၵၢၼ်ႇ ထိုင်တႃႇ 125% လႄႈ ႁဵတ်းႁႂ်ႈလွၵ်းၵၢတ်ႇၵၢၼ်မၢၵ်ႈမီးလုမ်ႈၾႃႉ ဢမ်ႇၼိမ်သဝ်းမႃး။ သိုဝ်ႇၶၢဝ်ႇ BBC ဢွၵ်ႇၼႄဝႆႉၼင်ႇၼႆ။ ဢေႃႈၶႃႈ ၶၢဝ်ႇငၢဝ်းသွင်ႁူဝ်ၶေႃႈၼႆႉၵေႃႈ လႆႈဢိင်ဢဝ်မႃးတီႈ သျၢၼ်းၼိဝ်း ၶႃႈဢေႃႈ။ လိုၼ်းသုတ်းၼႆႉတႄႉၵေႃႈ ၼင်ႇႁိုဝ်ပီႈၼွင်ႉၶဝ် တေဢမ်ႇလုတ်ႈႁၢမ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉႁဝ်းၶဝ် ပႆႇလႆႈတိတ်းတၢမ်းဝႆႉပၼ် ၶျွင်ႈယူႇထုပ်ႉႁဝ်းၶႃႈ သီလိူၼ်မူၼ်းၼႆၼႆၵေႃႈ ၶႅၼ်းတေႃႈၸွႆႈတိတ်းတၢမ်းဝႆႉပၼ်သေၵမ်းၶႃႈ။ မႂ်ႇသုင်တင်းသဵင်ႈၶႃႈ။